ၽၢႆႇပၢႆးယူႇလီ မိူင်းယီႇပုၼ်ႇၶဝ် လႆႈဢွၵ်ႇမႃးလၢတ်ႈဝႃႈ တၢင်းၵိၼ်ဢၼ်တေပၼ်ၽွၼ်းလီ တေႃႇတူဝ်ၶိင်းႁဝ်း တင်းၼမ်တင်းလၢႆ ၼႂ်းၼၼ်ႉၵေႃႈ ပႃးမၼ်းမဵဝ်းၼိုင်ႈ။ မၼ်းၼၼ်ႉ လိူဝ်သေပဵၼ်တၢင်းၵိၼ်ဢၼ်ဝၢၼ် ဢၼ်ႁႃလႆႈငၢႆႈ ဢၼ်ၽုၵ်ႇၸပ်းငၢႆႈမဵဝ်းၼိုင်ႈယဝ်ႉ မၼ်းယင်းပၼ်ၽွၼ်းလီ တေႃႇၼႂ်းတူဝ်ၶိင်းၵူၼ်းႁဝ်း တင်းၼမ်တင်းလၢႆၼႆဢေႃႈ။ သင်ဝႃႈ ၽႂ်မၵ်ႉမၼ်း ၵျိူၵ်ႈၵိၼ်မၼ်းၼႆ လႆႈဝႃႈလီတႄႉတႄႉၶႃႈ။ ၽွၼ်းလီမၼ်းမီးသင်လႃႇ ပေႃးဝႃႈၼႆၸိုင် ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ်ၶႃႈ။ ၽွၼ်းလီထီႉၼိုင်ႈၵေႃႈ သင်ဝႃႈၵႆႉၵိၼ်ပၼ်မၼ်းတူမ်ႈၼႆ မၼ်းတေၸွႆႈႁႄႉၵင်ႈပၼ်လႆႈ တၢင်းပဵၼ်မရဵင်းၵႅၼ်ႇသႃႇ ၼႂ်းတူဝ်ၶိင်းၵူၼ်းႁဝ်း။ သင်ဝႃႈပဵၼ်မၼ်းလႅင် မၼ်းၵမ်ႇ ၶဝ်ၸိူဝ်းၼၼ်ႉၼႆ ၼိုင်ႈၶႅၼ်းလီတႄႉတႄႉၼႆဢေႃႈ။ ၽွၼ်းလီၶေႃႈထီႉသွင်ၵေႃႈ မၼ်းလီတွၼ်ႈတႃႇသႆႈၼႂ်းတူဝ်ၶိင်းၵူၼ်းႁဝ်း။ ၽွၼ်းလီထီႉသၢမ်ၵေႃႈ မၼ်းလီတွၼ်ႈတႃႇသၢႆတႃႁဝ်းတႄႉတႄႉ။ မၼ်းတေၵႂႃႇႁဵတ်းႁႂ်ႈတႃႁဝ်းၼႆႉ ႁၼ်ၸႅင်ႈလႅင်းလီလႄႈ သင်ဝႃႈသၢႆလႅင်းထွင်ႇသႂ်ႇတႃႁဝ်းၼႆၵေႃႈ တေႁဵတ်းႁႂ်ႈတႃႁဝ်းၼႆႉ ႁပ်ႉသၢႆလႅင်းလႆႈ ဢမ်ႇပေႃးႁဵတ်းႁႂ်ႈတႃႁဝ်းၵႅၼ်ႇ။ ၽွၼ်းလီၶေႃႈထီႉသီႇ မၼ်းတေၸွႆႈႁဵတ်းႁႂ်ႈဢွၵ်းဢေႃႁဝ်းလီ ဢွၵ်းဢေႃႁဝ်းၶႅမ်ႉ။ မၼ်းယင်းၸွႆႈယူတ်းယႃပၼ်လႆႈ တၢင်းပဵၼ်ဢွၵ်းဢေႃ။ ၶေႃႈဢၼ်ထုၵ်ႇလီၾၢင်ႉတႄႉၵေႃႈ ထုၵ်ႇလီၵိၼ်ပၼ် 1 ဝၼ်းလႂ် ၼိုင်ႈႁူဝ် သွင်ႁူဝ် ၸိူဝ်းၼႆႉ လီလိူဝ်သေပိူၼ်ႈ။ ဢမ်ႇထုၵ်ႇလီၵိၼ်ၼမ်ၼႃႇပူၼ်ႉတီႈၶႃႈၼေႃႈ။ ယဝ်ႉၵေႃႈ ဢမ်ႇထုၵ်ႇလီဢဝ်မႃးသွႆးသွႆးသေၶူဝ်ႈ ယွၼ်ႉပိူဝ်ႈဝႃႈ ၽွၼ်းလီမၼ်းတေဢေႇ။ သင်ဝႃႈမၵ်ႉၼႆ ၵိၼ်ပၼ်ဢၼ်တူမ်ႈမၼ်းၼၼ်ႉ လီလိူဝ်သေပိူၼ်ႈၶႃႈ။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈ ၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။